ဢေႃႈၶႃႈ ပီႈပီႈႁဝ်းၶဝ် ၼွင်ႉၼွင်ႉႁဝ်းၶဝ် တင်းမူတ်းတင်းသဵင်ႈၶႃႈ။ ဝီႇတီႇဢူဝ်ႇတူဝ်ၼႆႉၶႃႈၼေႃႈ တေမႃးလၢတ်ႈပၼ်ပုၼ်ႈၽွၼ်းလီလီ ၶွင်ၽၵ်းမီႇလႅင်ၶႃႈၼေႃႈ။ ၽၵ်းမီႇလႅင်ၼႆႉ မၼ်းမီးပုၼ်ႈၽွၼ်းလီလီ သင်လၢႆလၢႆ လိူဝ်သေႁဝ်းဢဝ်မႃးသႂ်ႇၶဝ်ႈသႂ်ႇၽၵ်းယဝ်ႉၼေႃႈ မၼ်းၵေႃႈမီးၽွၼ်းလီလၢႆလၢႆမဵဝ်းၶႃႈ။ ၶေႃႈထီႉၼိုင်ႈၶႃႈၼေႃႈ ၶေႃႈထီႉၼိုင်ႈၼႆႉ မၼ်းတေႁဵတ်းႁႂ်ႈတူဝ်ၶိင်းၵူၼ်းႁဝ်းဢုၼ်ႇၶိုၼ်ႈမႃးၶႃႈ။ မိူၼ်ၸိူင်ႉၵူၼ်းတီႈဢမ်ႇယူႇလီၵိၼ်ဝၢၼ်ၼေႃႈ ၵူၼ်းတီႈမီးၶႆႈမီးၼၢဝ်ၶႃႈၼေႃႈ ၵူၼ်းတီႈၵတ်းၸိူင်ႉၼႆ ၽၵ်းမီႇလွင်ႈ ၸႂ်ႈ ၽၵ်းမီႇလႅင် ၽၵ်းမီႇလႅင်ၼႆႉ မၼ်းၸွႆႈႁဵတ်းႁႂ်ႈတူဝ်ၶိင်းၵူၼ်းႁဝ်းဢုၼ်ႇၶိုၼ်ႈမႃးလႆႈၼႆၶႃႈၼေႃႈ။ ပုၼ်ႈတႃႇၶေႃႈထီႉသွင်ၶႃႈ ၶေႃႈထီႉသွင်ၼႆႉ ၽၵ်းမီႇလႅင်ၼႆႉ မၼ်းၸွႆႈသင်လႆႈၼႆၶႃႈၼေႃႈ။ ၽၵ်းမီႇလႅင်ၼႆႉ မၼ်းၸွႆႈႁဵတ်းႁႂ်ႈႁဝ်းၵိၼ်ၶဝ်ႈဝၢၼ်လႆႈၶႃႈ။ ၽၵ်းမီႇလႅင်ၼႆႉၼႃႇ ၸွႆႈႁဵတ်းႁႂ်ႈၵူၼ်းႁဝ်းၵိၼ်ၶဝ်ႈဝၢၼ်လႆႈၼႆၶႃႈၼေႃႈ။ ယဝ်ႉၵေႃႈ ၶေႃႈထီႉသၢမ်ၶႃႈ ၶေႃႈထီႉသၢမ်ၼႆႉ ၽၵ်းမီႇလႅင်ၼႆႉ မၼ်းၸွႆႈသင်လႆႈၼႆ မၼ်းၸွႆႈႁဵတ်းႁႂ်ႈၵူၼ်းႁဝ်းဢမ်ႇၶီႈလိုမ်းၶႃႈ။ မိူၼ်ၸိူင်ႉၵူၼ်းၵေႃႉၼႆႉ ၶီႈလူင်ၶီႈလိုမ်းၼေႃႈ မိူၼ်ၸိူင်ႉဢသၢၵ်ႈၼမ် ၵူၼ်းထဝ်ႈၶိုၼ်ႈမႃးၼႆႉ ၽၵ်းမီႇလႅင်ၼႆႉၶႃႈ မၼ်းၸွႆႈႁဵတ်းႁႂ်ႈႁဝ်းဢမ်ႇၶီႈလူင်ၶီႈလိုမ်းၶႃႈၼေႃႈ။ ပေႃးဝႃႈယႃတူဝ်လႂ်လႄႈ ပိူၼ်ႈသႂ်ႇလူင်းၽၵ်းမီႇလႅင်ဢၼ်ၼႆႉၶႃႈၼေႃႈ ပိူၼ်ႈမိပ်ႇဢဝ်ၼမ်ႉၵတ်ႉမႃးၶႃႈ။ ပိူၼ်ႈမိပ်ႇဢဝ်ၼမ်ႉၵတ်ႉသႂ်ႇလူင်းၼႂ်းတူဝ်ယႃမႃးၶႃႈ။ ႁဝ်းဢမ်ႇလူဝ်ႇလႆႈၵႂႃႇဢဝ်ၽၵ်းမီႇႁေႃႇ ၽၵ်းမီႇၼႆႉမႃးၵိၼ်ႁူဝ်လိပ်းႁႂ်ႈၼမ်ၸႂ်ၶႃႈၼေႃႈ။ ပေႃးဝႃႈမိူၼ်ၸိူင်ႉဢၼ်တီႈၼမ်ႉၵတ်ႉ ပုၼ်ႈၽွၼ်းလီဢၼ်ႁဝ်းလၢတ်ႈမႃးၼႆႉၵေႃႈ ႁဝ်းၵိၼ်ဢၼ်ႁူဝ်လိပ်းၼႆႉၶႃႈ။ ၵူၺ်းၼႃႇဝႃႈ ယႃမၼ်းမီးပုၼ်ႈၽွၼ်းလီယူႇသေတႃႉၵေႃႈ ဢမ်ႇၸႂ်ႈဝႃႈႁဝ်းတေၵႂႃႇၵိၼ်ၼမ်ၼမ်ၼႃႇ။ ၵိၼ်ၼမ်ၼမ်ပုၼ်ႉတီႈၵေႃႈ ဢမ်ႇလႆႈၵွၼ်ႇၶႃႈၼႃႇ။ မွၵ်ႇဝႆႉၵွၼ်ႇ ယႃသမုၼ်ၽႆး ယႃႁၢၵ်ႈမႆႉႁၢၵ်ႈတွၵ်ႇၶႃႈ မဵဝ်းၼႆႉမၼ်းမီးပုၼ်ႈၽွၼ်းလီဢၼ်ၼႆႉ မဵဝ်းၼႆႉမီးပုၼ်ႈၽွၼ်းလီဢၼ်ၼႆႉၼႆၵေႃႈ ႁႂ်ႈၵိၼ်လေႃးၵၼ်သၢမ်တူဝ်ၶိုၼ်ႈပၼ်ၼိူဝ်ၶႃႈၼေႃႈ။ ဢမ်ႇၸႂ်ႈမဵဝ်းၼႆႉ ၵႂႃႇမႃးတူမ်ႈၵိၼ် မိပ်ႇၵိၼ်ႁင်းၵူၺ်းလႄႈ မၼ်းတေပဵၼ်ယႃၵႂႃႇႁင်းၵူၺ်းၵမ်းလဵဝ်ၼႆ မၼ်းဢမ်ႇၸႂ်ႈၼေႃႈ။ ၵွပ်ႈၼၼ်ၶႃႈ ယဝ်ႉၵေႃႈ လွၵ်းလၢႆးၵၢၼ်ၵိၼ် ယႃသမုၼ်ၽႆးမဵဝ်းၼႆႉၶႃႈၼေႃႈ မိူၼ်ၸိူင်ႉဝႃႈ ဢၼ်ပဵၼ်ၽၵ်းၽၵ်းယိူဝ်ႈယိူဝ်ႈၼႆႉၶႃႈၼေႃႈ ႁဝ်းတေဢဝ်မႃးၵိၼ်လေႃးၵၼ်သၢမ်မဵဝ်းၶိုၼ်ႈပၼ်ၼိူဝ်ၶႃႈၼေႃႈ။ မဵဝ်းလဵဝ်ၼႆႉ ယႃႇပေၵိၼ်တိတ်းတေႃႇၵၼ်ႁိုင်ၶႃႈၼေႃႈ။ ယႃႇပေၵိၼ်တိတ်းတေႃႇၵၼ်ႁိုင်။ ဢၼ်ပိူၼ်ႈႁဵတ်းယႃၶဝ်ႈမႃးၼႃႇ ဢၼ်ပိူၼ်ႈႁဵတ်းယႃလဵပ်ႈလွႆႉမူတ်းယဝ်ႉၼႆႉ ႁဝ်းဢမ်ႇလူဝ်ႇလႆႈၵႂႃႇၸၢမ်းၽိတ်းၸၢမ်းထုၵ်ႇဢေႃႈၶႃႈ။ ၵွပ်ႈၼၼ် ယႃတီႈႁဝ်းသိုဝ်ႉမႃး ပေႃးမၼ်းမီးၽၵ်းမီႇလႅင်ပႃးၼႆၵေႃႈ ဢၼ်ၼၼ်ႉၼႃႇ လီတီႈသုတ်းယဝ်ႉၶႃႈ။ ဢေႃႈၶႃႈ ၼွင်ႉၼွင်ႉၶဝ် ပီႈပီႈႁဝ်းၶဝ် ၸၢမ်းဢဝ်ၵႂႃႇၸႂ်ႉၵၼ်တူၺ်းၶႃႈၼေႃႈ။